မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 7 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ပေႃႈတႄႉတႄႉၶႃႈ ၶိုၼ်းလူလၢႆတီႈလုၵ်ႈယိင်းတူဝ်ၸဝ်ႈၵဝ်ႇ ႁိုင် 2 ပီ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈသၢင်ႉၶွမ်းၶႃႈ လႆႈၶဝ်ႈၵူတ်ႇထတ်း တွင်ႈထၢမ်တီႈၼၢႆးတူၼ်ႉ ဢႃႇယုလႆႈ 28 ပီ ပဵၼ်ၵူၼ်းတီႈၸႄႈဝဵင်းသၢင်ႉၶွမ်း ၸႄႈတွၼ်ႈဢုတွၼ်းထႃးၼီး မိူင်းထႆး ဝၢႆးလင်သေ ထုၵ်ႇၵၢဝ်ႇၼႄဝႃႈ လူလၢႆတီႈလုၵ်ႈယိင်းသၢဝ်တူဝ်ၸဝ်ႈၵဝ်ႇ ဢႃႇယု 11 ၶူပ်ႇ ႁိုင် 2 ပီ ၼႆၶႃႈဢေႃႈ။ တၢင်းၾၢႆႇၽူႈၵွၼ်းၸႄႈဝဵင်းသၢင်ႉၶွမ်းၼႆႉ လၢတ်ႈဝႃႈ မိူဝ်ႈဝူင်ႈတီႈပူၼ်ႉမႃးၼၼ်ႉၶႃႈ ၵေႃႈမီးၶူးသွၼ်ၼေႃႈ ၶူးသွၼ်ၶွင်ၼွင်ႉဢေး ယူႇၸၼ်ႉ ပေႃး 5 ၶႃႈ ႁၼ်ဝႃႈၼွင်ႉဢွၼ်ႇၼႆႉ မီးၾၢင်ႁၢင်ႈပႅၵ်ႇပႅၵ်ႇပိူင်ပိူင်ၶႃႈ မိူၼ်ၸိူင်ႉဝႃႈ သဝ်းဝဝ်းမွင်ဝႃႈ သင်ဝႃႈႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ၶူးသွၼ်ၼႆႉၵေႃႈ ႁွင်ႉမႃးထၢမ်ထိုင်တီႈ လႆႈႁပ်ႉႁူႉဝႃႈ ၼွင်ႉထုၵ်ႇၺႃးၵေႃႉပဵၼ်ပေႃႈတႄႉတႄႉၼႆႉ လူလၢႆ ႁဵတ်းၼႆၼေႃႈ ယိပ်းၸွမ်း မိူၼ်ၸိူင်ႉဝႃႈ တီႈဢၼ်ဢမ်ႇၵိုင်ႇလီယိပ်းဝႃႈ သင်ဝႃႈႁဵတ်းၸိူင်ႉၼႆမႃးႁိုင် 2 ပီ တႄႇၸဵမ်မိူဝ်ႈပေႃႈၼႆႉ လွတ်ႈပူၼ်ႉတူတ်ႈတၢမ်ႇ ဢၼ်ၵဵဝ်ႇလူၺ်ႈလွင်ႈယႃႈမဝ်းၵမ်မႃးၸိူင်ႉၼႆဢေႃႈ။ ၵမ်းၼၼ်ႉ ၶူးၼႆႉၵေႃႈ ၸင်ႇလႆႈဢဝ်လွင်ႈတၢင်းၸိူဝ်းၼႆႉႁေၵေႃႈ ၵႂႃႇလၢတ်ႈတီႈၽူႈယႂ်ႇၵူၼ်းလူင်ဝၢၼ်ႈ။ ၵမ်းၼႆႉ ၽူႈယႂ်ႇၵူၼ်းလူင်ဝၢၼ်ႈၼႆႉၵေႃႈ ႁဵတ်းၽိူၼ်လိၵ်ႈၽိူၼ်လၢႆးႁေၵေႃႈ ပွင်ႇလႅင်းထိုင်တီႈၽူႈၵွၼ်းၸႄႈဝဵင်းၸိူင်ႉၼႆ လႄႈတင်းဢၼ်ပဵၼ်ၼႃႉၶွင်ၼွင်ႉၼႆႉၵေႃႈ လႆႈၶဝ်ႈတိူင်ႇလၢတ်ႈတီႈႁူင်းပလိၵ်ႈ မိူဝ်ႈ ႁဵတ်းၼႆၼၼ်ႉၼေႃႈ။ မိူဝ်ႈၽွင်းတီႈပဵၼ်ၸိူင်ႉၼႆသမ်ႉၼႆ မႄႈၶွင်ၼွင်ႉၼႆႉ ႁဵတ်းၵၢၼ်ယူႇတီႈမိူင်းထႆႇဝၢၼ်ႇၶႃႈ။ ၽိူဝ်ႇဝႃႈႁူႉၶၢဝ်ႇယဝ်ႉၵေႃႈ ႁပ်ႉဢမ်ႇလႆႈႁေၵေႃႈ ၶိပ်ႈၼႅတ်ႈယွၼ်းလိုဝ်ႈဢွၵ်ႇၵၢၼ်သေၵေႃႈ ပွၵ်ႈမႃးႁႃလုၵ်ႈၵမ်းလဵဝ် ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ လႆႈၵႂႃႇတွင်ႈၵႂႃႇထၢမ် လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း တီႈၶူးလႄႈၼွင်ႉ တီႈႁူင်းႁဵၼ်းၶႃႈ။ ၵေႃႈလႆႈႁပ်ႉႁူႉၶေႃႈမုၼ်းမၼ်းမႃးၼၼ်ႉၶႃႈၼႃႇၼေႃႈ ဝႃႈ ပေႃႈတႄႉတႄႉၶွင်ၼွင်ႉၼႆႉၶႃႈ မီးလွင်ႈႁဵတ်းတၢင်းသၢင်ႈတႄႉ ၸိူင်ႉၼႆၶႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈယွၼ်း ပိူၼ်ႈႁွင်ႉဝႃႈ ၽိုၼ်လိၵ်ႈၽိုၼ်လၢႆး ပိူဝ်ႈတႃႇတေၸၢင်ႈၵႂႃႇၺွပ်းၵူၼ်းလႆႈဝႃႈ သင်ဝႃႈႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈလႆႈၽိုၼ်လိၵ်ႈဢၼ်ၼႆႉယဝ်ႉၼႆၵေႃႈ လႆႈၵႂႃႇႁႃၼၢႆးတူၼ်ႉၶႃႈ ဢဝ်မၼ်းၸၢႆးၼႆႉမႃးတီႈႁူင်းပလိၵ်ႈ မႃးတွင်ႈမႃးထၢမ်ဝႃႈ သင်ဝႃႈ ၸိူင်ႉၼႆ လႆႈႁူႉဝႃႈ ၼၢႆးတူၼ်ႉလႄႈတင်းမႄႈၶွင်ၼွင်ႉၼႆႉ ၶဝ်ၼႆႉၵေႃႈ လႆႈၽႄတၢင်းၵၼ်။ ၵမ်းၼႆႉ ၼၢႆးတူၼ်ႉၼႆႉၵေႃႈ ယူႇတီႈႁိူၼ်းပေႃႈမႄႈ တင်းၼွင်ႉဢွၼ်ႇၼၼ်ႉၶႃႈၼႃႇၼေႃႈ။ ပွင်ႇဝႃႈ မၼ်းၸၢႆးႁေ ၼွင်ႉဢွၼ်ႇႁေၼႆႉၵေႃႈ ယူႇတီႈႁိူၼ်းပေႃႈမႄႈၶွင်မၼ်းၸၢႆး ၸိူင်ႉၼႆၶႃႈၵႂႃႇ။ မၼ်းၸၢႆးလၢတ်ႈဝႃႈ မၼ်းၸၢႆးဢမ်ႇလႆႈႁဵတ်းၼၼ်ႉၼႃႇၼေႃႈ ဢမ်ႇလႆႈႁဵတ်းတီႈလုၵ်ႈယိင်းၶွင်တူဝ်ၸဝ်ႈၵဝ်ႇ။ လွင်ႈတၢင်းတီႈဢၼ်လုၵ်ႈမႃးလၢတ်ႈၸိူင်ႉၼႆတီႈၶူးတႄႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ လုၵ်ႈၼႆႉဢမ်ႇၶႂ်ႈယူႇႁိူၼ်းၼႃႇ ၵွပ်ႈပိူဝ်ႈဝႃႈ ဢၼ်ပဵၼ်ၼၢႆးၶႃႈၼေႃႈ မႄႈၶွင်ပေႃႈၼႆႉ ၸိူၵ်ႈပွင်ႉတႆႈတႆႈၼိူဝ်ၼိူဝ်ၼႃႇ။ မိူဝ်ႈဝႃႈလုၵ်ႈဢွၵ်ႇၵႂႃႇလဵၼ်ႈတၢင်းၼွၵ်ႈ ပွၵ်ႈမႃးႁိူၼ်းၶမ်ႈၵေႃႈ ၺႃးဝႃႈ ဝႃႈၸွင်ႇဝႃႈၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ဢမ်ႇယုမ်ႇၶႃႈၼေႃႈ လွင်ႈတီႈဢၼ်ၸၢႆးတူၼ်ႉလၢတ်ႈၼႆႉ ႁေၵေႃႈတေတွင်ႈထၢမ် လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း ႁေၵေႃႈတေၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵေႃႈတေႁၼ်လႆႈဝႃႈ မီးၸွတ်ႇမီးၸေးတႄႉတႄႉၶႃႈၼေႃႈ မိူင်းၵၢင်မိူင်းၵူၼ်း ၵႃႈပၢၼ်မိူဝ်ႈလဵဝ်ၼႆႉ ဢၼ်ၼႆႉပဵၼ်ပေႃႈတႄႉတႄႉၶႃႈၼႃႇ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈ ႁဝ်းဝႃႈ ပေႃးပဵၼ်ပိူၼ်ႈတၢင်ႇၵေႃႉဝႃႈ သင်ဝႃႈၸိူင်ႉၼႆဝႆႉၵွၼ်ႇၼေႃႈ။ ဢၼ်ၼႆႉပဵၼ်ပေႃႈ လၢႆလၢႆၵေႃႉၵေႃႈယုမ်ႇဝႃႈ ပေႃႈလႄႈမႄႈၼႆႉ ႁၵ်ႉလုၵ်ႈလိူဝ်ပေႃႈမႄႈၵေႃႈ ဢမ်ႇမီးၽူႈလႂ်ၽႂ်ယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ ၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၶဝ်ႈၵူတ်ႇထတ်းလၢၼ်ႉ ႁူပ်ႉထူပ်းႁၼ်ၵူၼ်းယၢၼ်မိူင်းႁူၵ်းၵေႃႉ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ႁူမ်ႈၵၼ်လၢႆပႃႈလၢႆၾၢႆႇသေၵေႃႈ လႆႈၶဝ်ႈၵူတ်ႇထတ်း သႅင်ႇလၢၼ်ႉၸိုဝ်ႈသဵင်ယႂ်ႇ ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈပၢင်ပွၼ်း ဝၢႆးလင်သေလႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းယၢၼ်မိူင်းၼႆႉ လွမ်ႁဵတ်းၵၢၼ်ၸိူင်ႉၼႆၶႃႈဢေႃႈ။ ဢၼ်ၽူႈမီးပုၼ်ႈၽွၼ်းၶဝ် ၶဝ်ႈၵႂႃႇၼႆႉတႄႉ ပဵၼ်ဝၼ်းထီႉ 9 ၶၢဝ်းယၢမ်းၵၢင်ၶိုၼ်း 9 မူင်းပၢႆ။ ၽိူဝ်ႇဝႃႈ ၵႂႃႇၵူတ်ႇၵႂႃႇထတ်းၼႆၵေႃႈ ႁူပ်ႉထူပ်းႁၼ် ၵူၼ်းယၢၼ်မိူင်း တင်းမူတ်းမီးယူႇ ႁူၵ်းၵေႃႉၶႃႈ။ ၸိူဝ်းၶဝ်ၼႆႉၵေႃႈ မီးလွင်ႈႁဵတ်းသၢင်ႈၼႃႈၵၢၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼႃႇ။ ၽိူဝ်ႇဝႃႈ ထၢမ်ၵႂႃႇထၢမ်မႃးၵေႃႈ ၸိူဝ်းၶဝ်ၼႆႉ ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၶႃႈ။ ပဵၼ်ၵူၼ်းလၢဝ်းသၢမ်ၵေႃႉ ပဵၼ်ၽူႈယိင်းသွင်ၵေႃႉ ၽူႈၸၢႆးၼိုင်ႈၵေႃႉ လႄႈ ၵူၼ်းဝႅတ်ႉၼၢမ်းသၢမ်ၵေႃႉ ၽူႈယိင်းသွင်ၵေႃႉ ၽူႈၸၢႆးၼိုင်ႈၵေႃႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၵေႃႈ လႆႈဢဝ်တူဝ်ၸိူဝ်းၶဝ်တင်းမူတ်း သူင်ႇၵႂႃႇတီႈႁူင်းပလိၵ်ႈသေ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ပေႃးယဝ်ႉၵေႃႈ တေသိုပ်ႇၵူတ်ႇထတ်း သႅင်သႅင်လၢၼ်ႉလၢၼ်ႉ ႁဵတ်းၸိူင်ႉၼႆ ၵႂႃႇထႅင်ႈ ဝႃႈၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ ၶၢႆမၢၵ်ႇမႆႉမၢၵ်ႇတွၵ်ႇ လႄႈ ၶၢႆဢၢႆႉတိမ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းတီႈမိူင်းၽြႃႉၼၶွၼ်းသီႇဢယုထယႃး လႆႈလူင်းပိုၼ်ႉတီႈ ၵူတ်ႇထတ်း ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းယၢၼ်မိူင်းၶႃႈ လွမ်ႁဵတ်းၵၢၼ်ၵႃႉၵၢၼ်ၶၢႆ တီႈႁိမ်းႁွမ်းဢိူင်ႇႁူဝ်ၽႆႇ ၸႄႈဝဵင်းမႁႃရၢတ်ႈ ၸႄႈတွၼ်ႈၽြႃႉၼၶွၼ်းသီႇဢယုထယႃးၼႆဢေႃႈ။ မိူဝ်ႈၽိူဝ်ႇဝႃႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်းယဝ်ႉၼႆၼေႃႈ ၵေႃႈႁူပ်ႉထူပ်းႁၼ်ၵူၼ်းၸၢႆးၵေႃႉၼိုင်ႈ ပဵၼ်ၵူၼ်းမိူင်းႁူမ်ႈတုမ် ဢႃႇယုလႆႈ 23 ပီ တိုၵ်ႉႁေႃႈတင်းလူတ်ႉၶိူင်ႈ လူတ်ႉၽူင်ႈ။ ပေႃးပဵၼ်လူတ်ႉၸိူင်ႉၼႆ တၢင်းပွတ်းတွၼ်ႈပီႈၼွင်ႉၶဝ် ႁွင်ႉဝႃႈႁိုဝ်ၶႃႈၼႆ ၸွင်ႇပိူၼ်ႈလဵၵ်ႉၵၼ်ၼႃႇ တၢင်းမိူင်းႁဝ်းၼႆႉ ဢေႃႈ ၶၢႆဢၢႆႉတိမ်း လႄႈတင်းမၢၵ်ႇမႆႉၶႃႈ။ ၽိူဝ်ႇဝႃႈယွၼ်ႉတူၺ်းဝတ်းဝႂ်ၼႆၵေႃႈ မၼ်းၸၢႆးၼႆႉ ဢမ်ႇၸၢင်ႈၼႄလႆႈ ပပ်ႉၶႃႈမိူင်းဝႃႈ ဝႂ်ၶႂၢင်ႉႁဵတ်းၵၢၼ်ဝႃႈသင်ဝႃႈ ၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈဢဝ်တူဝ်မၼ်းၸၢႆးၼႆႉ သူင်ႇၵႂႃႇတီႈႁူင်းပလိၵ်ႈၶႃႈ ပိူဝ်ႈတႃႇၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီး ႁဵတ်းၸိူင်ႉၼႆဢေႃႈ။ မၼ်းၸၢႆးၼႆႉ ယၢဝ်းတၢင်းၽိတ်းဝႃႈလူၺ်ႈလွင်ႈ ပဵၼ်ၵူၼ်းယၢၼ်မိူင်း ႁဵတ်းၵၢၼ်လူၺ်ႈဢမ်ႇလႆႈႁပ်ႉၶႂၢင်ႉ ဢမ်ႇၼၼ်ၵေႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇမီးသုၼ်ႇလႆႈႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဢယုထယႃးထၢမ်း တၢင်ႇဝႆႉၼႆၶႃႈ။ ၶၢဝ်ႇငၢဝ်းလွင်ႈၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်းဝႃႈ ႁၢင်ႈဝႃႈၸိူင်ႉၼႆၵေႃႈ မီးၶႂ်ႈဝႃႈၵူႈဝၼ်းၶႃႈၼေႃႈ မိူဝ်ႈလဵဝ်ၼႆႉၼႃႇ။ မၢင်ၸိူဝ်းၵေႃႈဝႃႈ ဢလူၺ်း ပိူၼ်ႈၶဝ်ႈထတ်းပွၼ်ႈၼႆၵေႃႈ ယင်းတိုၵ်ႉမီးၵူၼ်းႁဵတ်းယူႇၼေႃႈ ႁဵတ်းၸိူင်ႉၼႆၵေႃႈမီးၼေႃႈ။ မၢင်ၸိူဝ်းၼႆႉ ႁဝ်းၵေႃႈဢမ်ႇႁူႉၸွမ်းပိူၼ်ႈၶႃႈၼေႃႈ ႁႅင်းလႄႈပိူၼ်ႈ မၢင်ၵေႃႉၵေႃႈဝႃႈ ဢူဝ်း ပိူၼ်ႈႁတ်းၵႄႈၼေႃႈၼႆ မၢင်ၸိူဝ်းၼႆႉ တေဢမ်ႇထွမ်ႇၶၢဝ်ႇၵေႃႈ တေပဵၼ်လႆႈၼေႃႈ ပီႈၼွင်ႉၼေႃႈ ၸွင်ႇဝႃႈၼၼ်ၶႃႈ။ ဢမ်ႇထွမ်ႇၶၢဝ်ႇ ဢမ်ႇပေႃးႁၼ်ဝႃႈပိူၼ်ႈၶဝ်ႈထတ်းႁႃႉသင်ႁႃႉ ႁဵတ်းၼႆႁိုဝ် ဢမ်ႇၼၼ်ၵေႃႈ ႁူႉၶၢဝ်ႇယူႇ ၵူၺ်းၵႃႈဝႃႈ တိုၼ်းဝႃႈ ၸၢင်ႈႁိုဝ်ႁႂ်ႈလႆႈၵႂႃႇႁိုဝ်ၼႆ ႁဝ်းၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆၶႃႈၼႃႇ လွင်ႈထွမ်ႇၶၢဝ်ႇထွမ်ႇငၢဝ်းဝႃႈ ႁဝ်းၸိူင်ႉၼႆၵေႃႈ လမ်ႇလွင်ႈၶႃႈၼေႃႈ။ မၼ်းၼႆၵေႃႈ တေႁဵတ်းႁႂ်ႈႁဝ်းၶႃႈၼၼ်ႉ ႁူႉသၢႆငၢႆငဝ်းလၢႆး မိူဝ်ႈၼၼ်ႉမိူဝ်ႈၼႆႉ မိူဝ်ႈလဵဝ် ပဵၼ်ႁိုဝ်ပဵၼ်ႁႃၽွင်ႈလႄႈ ၸိူင်ႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။